သိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်း 4 ပီပၢႆၼႆႉ လွင်ႈလူႉသုမ်းၵေႃႈၶဝ်မီး လွင်ႈဢွင်ႇမၢၼ်ၵေႃႈၶဝ်လႆႈမိူၼ်ၵၼ်။ ၵၢၼ်တိုၵ်းတေႃးတႄႉ သိုၵ်းမၢၼ်ႈမီးလွင်ႈတုမ်ႉတိူဝ်ႉလူႉသုမ်းၼမ်သေတႃႉ ၾၢႆႇၵုမ်းထတ်းၵူၼ်းမိူင်းတႄႉ သိုၵ်းမၢၼ်ႈသမ်ႉတိုၵ်ႉပၼ်ၵၢၼ်လႆႈလီယူႇ။ ၸုမ်းႁဵတ်းၵၢၼ်မိူင်း ၸုမ်းလုၵ်ႉၽိုၼ်ႉသၢၼ်ၶတ်းသိုၵ်းမၢၼ်ႈၸိူဝ်းၼႆႉ ၵမ်ႈၼမ်တႄႉ လႆႈဝႃႈသိုၵ်းမၢၼ်ႈၵုမ်းလႆႈတႄႉတႄႉလႄႈ ၸိူဝ်းလႆႈပၢႆႈၵေႃႈပၢႆႈ ၸိူဝ်းၺႃးတူၵ်းၶွၵ်ႈၵေႃႈတူၵ်း ၸိူဝ်းႁဵတ်း CDM သေ ၶိုၼ်းလႆႈယူႇတႂ်ႈၶဝ်ၵေႃႈမီး။ တႃႇတေတီႉၺွပ်းၵူၼ်းမိူင်းၼႆႉ သိုၵ်းမၢၼ်ႈၶဝ်ၸႂ်ႉလွၵ်းလၢႆးပၵ်းတႃပႂ်ႉဢဝ်တၢင်းၽိတ်းၵူၼ်းမိူင်း လူၺ်ႈလွၵ်းလၢႆးႁႃပိူင်ၼႆယဝ်ႉ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၶၢဝ်းတၢင်း 4 ပီပၢႆမႃးၼႆႉ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းဝႆႉသေဢမ်ႇၵႃး ႁႃလၢႆးတၢင်းၵမ်ၵိၼ်းၵူၼ်းမိူင်းယူႇတႃႇသေႇ။ ၼႂ်းၵႄႈၼႆႉ ဢဝ်တိုဝ်ႉတၢင်းဢၼ်ဝႃႈ ထိုင်ၶၢဝ်းလူဝ်ႇၵဵပ်းသဵၼ်ႈမၢႆႁူဝ်ၵူၼ်းၼႆသေ လူင်းၵဵပ်းသဵၼ်ႈၸိုဝ်ႈၵူၼ်းမိူင်းထႅင်ႈ။ သင်ဝႃႈဝၢၼ်ႈမိူင်းၵတ်းယဵၼ်တႄႉ လွင်ႈၵဵပ်းသဵၼ်ႈမၢႆႁူဝ်ၵူၼ်းၼႆႉ မၼ်းၵမ်ႉယၼ်ပၼ်တီႈတွၼ်ႈဝၢၼ်ႈမိူင်းႁုၼ်ႈမုၼ်းၶိုၼ်ႈယႂ်ႇၼၼ်ႉယူႇ။ ၵူၺ်းၵႃႈ ဢၼ်လူင်းၵဵပ်းသဵၼ်ႈမၢႆႁူဝ်ၵူၼ်းၵမ်းလိုၼ်းၼႆႉတႄႉ လႆႈဝႃႈၶဝ်တင်းတိုဝ်းတႃႇသိုၵ်းမၢၼ်ႈဢမ်ႇႁၢင်ႉ။ ယွၼ်ႉဝႃႈၶဝ်မီးတိုဝ်ႉတၢင်းလႆႈသွၵ်ႈလႆႈၶူၼ်ႉပႃးၵူၼ်းမိူင်းဢၼ်သၢၼ်ၶတ်းၶဝ်ၸိူဝ်းၼႆႉ။ မိူဝ်ႈၽွင်း 2022 ၼၼ်ႉၵေႃႈ သိုၵ်းမၢၼ်ႈတဵၵ်းၸႂ်ႉႁႂ်ႈၵူၼ်းမိူင်းသိုဝ်ႉသိမ်းၾူၼ်း ဢၼ်လႆႈတၢင်ႇပႃးမၢႆၾၢင် မိူၼ်ၼင်ႇႁႂ်ႈသႂ်ႇပၼ်ၸိုဝ်ႈတီႈယူႇလႄႈၶေႃႈမုၼ်းသုၼ်ႇတူဝ်ၸိူဝ်းၼႆႉထႅင်ႈ။ ၼႆႉၵေႃႈ ၶဝ်တင်းတိုဝ်းတႃႇသိုၵ်းမၢၼ်ႈဢမ်ႇႁၢင်ႉ။ မိူဝ်ႈ 2024 ၼၼ်ႉၵေႃႈ သိုၵ်းမၢၼ်ႈၸႂ်ႉတိုဝ်းလၢႆး IT သေ လူင်းၵဵပ်းသဵၼ်ႈမၢႆႁူဝ်ၵူၼ်း။ ယွၼ်ႉပိူင်ဢၼ်ၼႆႉသေ ၶေႃႈမုၼ်းၵူၼ်းမိူင်း 32 လၢၼ်ႉၼႆႉ သိုၵ်းမၢၼ်ႈႁူႉလႆႈငၢႆႈငၢႆႈ။ တႃႇလႆႈၶေႃႈမုၼ်းၵူၼ်းမိူင်းၼိုင်ႈၵေႃႉၼႆႉ သိုၵ်းမၢၼ်ႈၶဝ်ၸႂ်ႉၵူၼ်းမိူင်းသၵႅၼ်းဢဝ်လၢႆးမိုဝ်းလႄႈ သၵႅၼ်းဢဝ်မၢၵ်ႇတႃလႄႈ ၵဵပ်းပႃးၶေႃႈမုၼ်း ပၢႆႇဢူဝ်ႇမႅတ်ႉထရိၵ်ႉ ၸိူဝ်းၼႆႉ ဝႆႉၼႂ်း National Database။ လွင်ႈၼႆႉ ၼႂ်းတူင်ႇၵူၼ်းႁဝ်းတႄႉ တေႁူႉၵၼ်ဝႃႈ ဝႂ်သမၢတ်ႉၵၢတ်ႉ ဢၼ်ၾၢႆႇဢင်းၵိတ်ႉတႅမ်ႈဝႆႉဝႃႈ Unique Identification UID ဢၼ်ပႃးတူဝ်ၼပ်ႉ 10 တူဝ်ၼၼ်ႉ။ ဝႂ်သမၢတ်ႉၵၢတ်ႉၼႆႉ ၵမ်ႉယၼ်ပၼ်တႃႇတူၺ်းႁူဝ်ၼပ်ႉၵူၼ်းမိူင်းႁူမ်ႈတုမ်ငၢႆႈဝႃႈၼႆသေတႃႉ သိုၵ်းမၢၼ်ႈသမ်ႉဢဝ်တိုဝ်ႉတၢင်းပၵ်းတႃပႂ်ႉတူၺ်းၵူၼ်းမိူင်း တႃႇဢဝ်တၢင်းၽိတ်းၵူၼ်းမိူင်း။ မိူဝ်ႈလဵဝ် သိုၵ်းမၢၼ်ႈၵဵပ်းလႆႈဝႆႉၶေႃႈမုၼ်းၵူၼ်းမိူင်း 52 လၢၼ်ႉပၢႆယဝ်ႉၼႆ ၵူဝ်ႇပွၵ်ႉ ၽူႈတူင်ႉၼိုင်ၾၢႆႇႁူမ်ႇလူမ်ႈၸုမ်းလုၵ်ႉၽိုၼ်ႉၶၢဝ်းႁွင်ႇ လၢတ်ႈဝႆႉၼင်ႇၼႆ။ ဢိင်ၼိူဝ်ၶေႃႈမုၼ်းၸိူဝ်းၼႆႉသေ သိုၵ်းမၢၼ်ႈပၵ်းတႃပႂ်ႉဢဝ်တၢင်းၽိတ်းၵူၼ်းၸိူဝ်းတူင်ႉၼိုင်ၼႂ်းၵၢၼ်လုၵ်ႉၽိုၼ်ႉ ၵူႈၸုမ်းၸုမ်းမႃးတႃႇသေႇ။ တႃႇတီႉၺွပ်းပၼ်တူတ်ႈတၢမ်ႇၵူၼ်းမိူင်းၵေႃႈ ဝၢႆး 2024 ၼႆႉ သိုၵ်းမၢၼ်ႈႁဵတ်းမႃးလႆႈငၢႆႈငၢႆႈၼႆယဝ်ႉ။ တႃႇယိုတ်းၵုမ်းလႆႈၵူၼ်းလုၵ်ႉၽိုၼ်ႉၼႆႉ သိုၵ်းမၢၼ်ႈၶဝ်ၸႂ်ႉမႃးလွၵ်းလၢႆးႁႃပိူင်ၼႆ ၾၢႆႇႁူမ်ႇလူမ်ႈၸုမ်းလုၵ်ႉၽိုၼ်ႉၶၢဝ်းႁွင်ႇ လၢတ်ႈဝႆႉၼင်ႇၼႆ။ ၼိုင်ႈ PSMS Person Scrutinization and Monitoring System ပိူင်ဢၼ်ၼႆႉ တေၸႂ်ႉ AI သေႁဵတ်းၵၢၼ် မိူၼ်ၼင်ႇၶိူင်ႈဢၼ်မၢႆတွင်းဝႆႉပိူင်ၾၢင်ၵူၼ်းသေၵေႃႉၵေႃႉ။ သိုၵ်းမၢၼ်ႈယူႇတီႈၵႆသေ တူၺ်းလႆႈၼႂ်း CCTV လႆႈၵမ်းသိုဝ်ႈ။ ယဝ်ႉၵေႃႈ သိုၵ်းမၢၼ်ႈၸၢင်ႈထတ်းတူၺ်းလႆႈပႃး National Database။ သွင် National Service Information Management System NSIMS ပိူင်ဢၼ်ၼႆႉသမ်ႉ လၢႆးႁဵတ်းၵၢၼ်မၼ်း ၶႂ်ႈငၢႆးမိူၼ်ၼင်ႇပိူင်ထီႉၼိုင်ႈၼၼ်ႉၼင်ႇၵဝ်ႇ။ ၵူၺ်းၵႃႈ တၢင်းယိူင်းဢၢၼ်းမၼ်း တေပိူင်ႈၵၼ်။ ပိူင်ဢၼ်ၼႆႉ ၶဝ်တင်ႈတိုဝ်း မိူဝ်ႈသိုၵ်းမၢၼ်ႈလူဝ်ႇထတ်းတူၺ်းၵူၼ်းၸိူဝ်းပႃးၼႂ်းသႅၼ်းပၢၼ်တႃႇႁၢပ်ႇၵၢၼ်သိုၵ်း။ ယဝ်ႉၵေႃႈ ပႂ်ႉတူၺ်းလႆႈပႃးလွင်ႈၵႂႃႇမႃးၵူၼ်းသေၵေႃႉၵေႃႉသေ ပဵၼ်ပိူင်ဢၼ်ၵမ်ၵိၼ်းၵူၼ်းမိူင်းငၢႆႈငႅမ်ႈတႃႇသိုၵ်းမၢၼ်ႈ။ သၢမ် ၸႂ်ႉလၢႆးတၢင်း CCTV ပိူင်ဢၼ်ၼႆႉၵေႃႈ သိုၵ်းမၢၼ်ႈယၢမ်ႈၸႂ်ႉမႃး ၸဵမ်မိူဝ်ႈပၢၼ်ပႃႇတီႇၼူၵ်ႉယုင်း NLD ပီ 2019 ၼၼ်ႉ။ မိူၼ်ၼင်ႇၸွမ်းတႃႈၵုင်ႈဝဵင်းလိူဝ်ႇၼေႇပျီႇတေႃႇၸိူဝ်းၼႆႉ သိုၵ်းမၢၼ်ႈၶဝ်တေႁၢင်ႈဝႆႉၵွင်ႈထၢႆႇ CCTV ၸွမ်းဢွင်ႈတီႈလမ်ႇလွင်ႈတႃႇၶဝ် တင်ႈႁူဝ်ၶေႃႈဝႆႉဝႃႈ ႁႂ်ႈပဵၼ်မိူင်း Smart City Safe City ၼႆသေ သႂ်ႇၵွင်ႈထၢႆႇဝႆႉၵူႈႁူးၵူႈတၢင်း တႃႇတီႉၺွပ်းလႆႈၵူၼ်းဢၼ်ဢမ်ႇမိူၼ်ၸႂ်ၶဝ်။ ဝၢႆးယိုတ်းဢႃႇၼႃႇၼႆႉၵူၺ်း ၶဝ်သႂ်ႇ CCTV ဝႆႉထႅင်ႈလၢႆဝဵင်း မိူၼ်ၼင်ႇ မေႃႇလမျႅင်ႇ၊ တႃႈဝၢႆ၊ တူၼ်ႈတီး၊ ၽႃဢၢင်ႇ၊ မိူင်းၸေႇၼႃး ဢၼ်ပဵၼ်ဝဵင်းယႂ်ႇဝဵင်းလူင် ဢၼ်လမ်ႇလွင်ႈတႃႇသိုၵ်းမၢၼ်ႈၸိူဝ်းၼၼ်ႉ။ CCTV ဢၼ်သိုၵ်းမၢၼ်ႈၸႂ်ႉၼႆႉ တေဢမ်ႇမိူၼ်သႅၼ်းဢၼ်ၵူၼ်းမိူင်းဝႆႉၸွမ်းႁိူၼ်းၸွမ်းယေးၼၼ်ႉသေ မၼ်းပႃးဝႆႉပိူင် Person Scrutinization and Monitoring System PSMS မၼ်းမၢတ်ႈမၢႆဝႆႉလႆႈ ၼႃႈတႃၵူၼ်းလႄႈ မၢႆလူတ်ႉၵႃးၸိူဝ်းၼႆႉ တႅတ်ႈတေႃးၼႆယဝ်ႉ။ မိူၼ်ၼင်ႇတီႈၶူင်ႇႁိူဝ်းမိၼ် ၵဵတ်ႉပႂ်ႉၸွမ်းတႃႈၸွမ်းတၢင်းၸိူဝ်းၼႆႉ သိုၵ်းမၢၼ်ႈၸႂ်ႉလွၵ်းလၢႆးၸိူဝ်းၼႆႉ။ ၵမ်ႈၼမ်ၵွင်ႈထၢႆႇဢၼ်ၶဝ်ၸႂ်ႉၼၼ်ႉ လႆႈမႃးတီႈၶွမ်ႇပၼီႇ Huawei လႄႈ Hikvision ၶွမ်ႇပၼီႇဢၼ်ၶူင်ဢွၵ်ႇပၢႆးၸၢၵ်ႇ Digenda ဢၼ်မီးၼႂ်းမိူင်းၶႄႇၸိူဝ်းၼႆႉဝႃႈၼႆ။ သီႇ ၸႂ်ႉၾၢႆႇဝေႃးသေ ပိၵ်ႉဢိုတ်းဢိၼ်ႇထႃႇၼႅတ်ႉ။ ပိူင်ဢၼ်ၼႆႉၵေႃႈ ပဵၼ်လွၵ်းလၢႆးဢၼ်သိုၵ်းမၢၼ်ႈၶဝ်ၵမ်ၵိၼ်းတေႃႇၸုမ်းႁဵတ်းၵၢၼ်ၶၢဝ်ႇလႄႈ ၵူၼ်းမိူင်းၸိူဝ်းဢၼ်ၸႂ်ႉတိုဝ်း IT သေ တုမ်ႉတွပ်ႇၶဝ်ၸိူဝ်းၼၼ်ႉ။ တေႃႈၼင်ႇ VPN ဢၼ်ၵူၼ်းဝၢၼ်ႈၵူၼ်းမိူင်းထမ်ႇမတႃႇၸႂ်ႉၵူၺ်းၵေႃႈ သိုၵ်းမၢၼ်ႈယင်းၸႂ်ႉၾၢႆႇဝေႃးသေ ပိၵ်ႉဢိုတ်းပႃး။ ၶဝ်တႄႇၸႂ်ႉလၢႆးၼႆႉမႃး မိူဝ်ႈဝၼ်းထီႉ 29 လိူၼ်ထူၼ်ႈ 5 ပီ 2024 ၼၼ်ႉဝႃႈၼႆ။ ႁႃႈ Cyber Narrator ပိူင်ဢၼ်ၼႆႉသမ်ႉ သိုၵ်းမၢၼ်ႈဢဝ်ပႂ်ႉတူၺ်း ဢႅပ်ႉပလီႇၶေးသျိၼ်း ဢၼ်ၵူၼ်းမိူင်းၸႂ်ႉၵူႈဢၼ်ဢၼ် ၸဵမ်ဢဝ် ဢႅပ်ႉပလီႇၶေးသျိၼ်း ဢၼ်ၸႂ်ႉတႃႇယေးငိုၼ်း ဢၼ်တတ်းတေႃႇဝီႇတီႇဢူဝ်ႇၶႅပ်းႁၢင်ႈၸိူဝ်းၼႆႉၵေႃႈ သိုၵ်းမၢၼ်ႈပႂ်ႉၵဵပ်းၶေႃႈမုၼ်းသုၼ်ႇတူဝ်လႆႈ။ ၸႂ်ႉ Cyber Narrator ၼႆႉသေ ၶဝ်ႈၵုမ်းဝႅပ်ႉသၢႆႉသေဢၼ်လႆႈ။ လွင်ႈၸိူဝ်းၼႆႉ တုမ်ႉတိူဝ်ႉၸုမ်းဢၼ်ၵဵပ်းၶေႃႈမုၼ်းၶၢဝ်ႇသၢၼ် ပိူင်လူင်ၵူၼ်းႁဵတ်းၵၢၼ်ၶၢဝ်ႇ ယၢပ်ႇၵိၼ်းတႄႉတႄႉ။ ဢိင်ၼိူဝ်ဢၼ်သိုၵ်းမၢၼ်ႈၸႂ်ႉလွၵ်းလၢႆးႁႃႈပိူင်ၼႆႉသေ ၵူၼ်းမိူင်းၸိူဝ်းလုၵ်ႉၽိုၼ်ႉၶဝ် ၺႃးတီႉၺွပ်းၵုမ်းၶင်ပၼ်တူတ်ႈတၢမ်ႇမႃးတင်းၼမ်။ ၸွမ်းၼင်ႇ Data for Myanmar ပိူၼ်ႈၽၢဝ်ႇဝႆႉတႄႉ မိူဝ်ႈပီ 2022 ၼႂ်းၵႄႈလိူၼ်ထူၼ်ႈ 2 လႄႈ လိူၼ်ထူၼ်ႈ 7 ၼၼ်ႉ ၵူၼ်းၺႃးတီႉၺွပ်း 1690 ၵေႃႉ၊ ၵူၼ်းၸိူဝ်းဢၼ်တႅမ်ႈတၢင်ႇလွင်ႈဢမ်ႇလီသိုၵ်းမၢၼ်ႈ ၼိူဝ်သူဝ်ႇသျႄႇမီႇတီႇယႃႇၸိူဝ်းၼႆႉၵေႃႈ ၺႃးတီႉၺွပ်း 1880 ပၢႆ။ ၼႂ်းပီ 2024 ၼႆႉၵေႃႈ ၵူၼ်းၸိူဝ်းတႅမ်ႈလွင်ႈသၢၼ်ၶတ်းသိုၵ်းမၢၼ်ႈ ၼႂ်းၾဵတ်ႉသ်ပုၵ်ႉ ၼႂ်းတိၵ်ႉတွၵ်ႉ တႄႇလီႇၵရႅမ်ႇ ၸိူဝ်းၼႆႉၵေႃႈ ၺႃးတီႉၺွပ်း 374 ၵေႃႉ။ 2025 ၼႆႉၵေႃႈ ၼႂ်းၵႄႈလိူၼ်ထူၼ်ႈ 2 လႄႈ လိူၼ်ထူၼ်ႈ 4 ၼႆႉ ၺႃးၺွပ်းယဝ်ႉ 16 ၵေႃႉ လႆႈႁူႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုင်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႈႁဝ်းၶႃႈလႄႈ ယိၼ်းၸူမ်းယႂ်ႇၼႂ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း။ ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ်ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။